မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းၶႃႈၼႃႈ။ တေတႄႇလူၵႂႃႇၶႃႈ ၶၢဝ်ႇၶိုတ်းတၼ်းဢဝ်ၶႃႈ။ ဢၼ်ၼႆႉဢွၵ်ႇမႃးမိူဝ်ႈဝႃးၶႃႈၼႃႈ လူၵ်ႈတီႈၶၢဝ်ႇတႆးထီႇဝီႇဢွၼ်ႇလၢႆး တၢင်ႇဝႆႉ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇၶၢဝ်ႇပိုၼ် ဢွၵ်ႇလိၵ်ႈပိုၼ်ၶၢဝ်ႇ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ဝႃႈ တီႉၺွပ်းလႆႈၸုမ်းလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ၸႃးၽႅၼ်ႇ ၼႂ်းတီႈၼႂ်းမိူင်း တီႈၼႂ်းထိူၼ်ႇ ၸႄႈဝဵင်းမိူင်းသူႈ မိူင်းတႆးပွတ်းၸၢၼ်းၼႆၶႃႈ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 3 ပီ 2025 ယၢမ်းၼႂ်ၸဝ်ႉၼၼ်ႉ သၢႆသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ် လႆႈၶဝ်ႈတီႉၺွပ်းၸုမ်းၸႃးၽႅၼ်ႇ ဢၼ်မုၵ်းယူႇတီႈၼႂ်းထိူၼ်ႇ ဢိူင်ႇမၢၼ်ႈၵျွင်း ၼႂ်းၸႄႈဝဵင်းမိူင်းသူႈၼၼ်ႉသေ တီႉၺွပ်းလႆႈပႃးၵူၼ်းမိူင်းၶႄႇၵမ်ႈၽွင်ႈလႄႈ ၶိူင်ႈၶူဝ်းမိူၼ်ၼင်ႇၶွမ်း iPad ၾူၼ်း ဢၼ်ၵဵဝ်ႇၶွင်ႈၵၼ်တင်း ၵၢၼ်လႅၼ်ငိုၼ်း ၸႃးၽႅၼ်ႇၼၼ်ႉ တင်းၼမ်ၼႆၶႃႈ။ ၵူၼ်းတႄႉ တီႉၺွပ်းလႆႈၵႃႈႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈလၢတ်ႈၼႄပႃးၼႆၶႃႈၼႃႈ။ ၵူၺ်းၵႃႈ ၵူၼ်းမိူင်းၶႄႇ ဢၼ်တီႉၺွပ်းလႆႈၸိူဝ်းၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး SSPP/SSA တေၵူတ်ႇထတ်းၸႅတ်ႈထၢမ် ၵူၼ်းၸိူဝ်းၵဵဝ်ႇၶွင်ႈၸွမ်းၼၼ်ႉသေ တေၶိုၼ်းသူင်ႇဢၢပ်ႈပၼ်လူင်ပွင်ၸိုင်ႈၶႄႇၵႂႃႇလီငၢမ်းၼႆၶႃႈၼႃႈ။ ၼႆႉၵေႃႈႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၵႂႃႇၼႂ်းႁူဝ်ၼိုင်ႈၶႃႈ။ ဢၼ်ၼႆႉ လူတီႈၶၢဝ်ႇ ရွှေဖီမြေ News Agency တၢင်ႇဝႆႉၶႃႈၼႃႈ။ ပဵၼ်ၽၢႆႇမၢၼ်ႈဝႆႉၶႃႈ။ ၶၢဝ်ႇဢွၵ်ႇဝႆႉမိူဝ်ႈဝႃးၶႃႈၼႃႈ။ တီႈဝဵင်းလိူဝ်ႇၼႆႉၶႃႈၼႃႈ မၼ်းတလေးၶႃႈၼႃႈ ၼႂ်းပွၵ်ႉၵမ်ႈၼမ်ၼမ်ၼႆႉ မိူဝ်ႈဝႃးၼႆႉ ထုၵ်ႇၽၢႆႇၸဝ်ႈၼႃႈတီႈ ၵွင်ႇသီႇသိုၵ်းမၢၼ်ႈၶဝ် ၶဝ်ႈမႃးတဵၵ်းတဵင်ႁႂ်ႈၵူၼ်းမိူင်း လုၵ်ႈဢွၼ်ႇဢၼ်ၸႃႉဢသၢၵ်ႈတဵမ်ယဝ်ႉ 18 ၸိူဝ်းၼၼ်ႉ ၶဝ်ႈၵႂႃႇၸူၵ်းမႄး တီႈၼႂ်းလုမ်း ၼႂ်းပွၵ်ႉၼႆႉၶႃႈၼႃႈ။ ၸူၵ်းမႄးတႃႇတေႁဵတ်းသိုၵ်းၼႆႉၶႃႈ။ ၶိၼ်လဵၵ်းတဵၵ်းတဵင်ၶႃႈၼႃႈ။ ၶဝ်တႅမ်ႈဝႆႉၼႆႉ ဢမ်ႇလႆႈပႃးၸႂ်ၼႆၶႃႈၼႃႈ။ ၵွၼ်ႇတေႁႂ်ႈလုၵ်ႈဢွၼ်ႇၸိူဝ်းၼႆႉ ၵႂႃႇၸူၵ်းမႄးၼႆႉ ဝူင်ႈၼႃႈမၼ်းၼၼ်ႉ ၶဝ်မႃးယွၼ်းဢဝ်သဵၼ်ႈမၢႆႁူဝ်ႁိူၼ်းၶႃႈၼႃႈ။ ၵူၼ်းမိူင်း ဢဵင်ႇထွင်ႇၸူႉၼၼ်ႉၼႃႇၼႃႇ ဢဝ်ဢဵင်ႇထွင်ႇၸူႉ ၸႂ်ယိၼ်းၵူၼ်းမိူင်းႁေၵေႃႈ ဢဝ်ၵႂႃႇၸႅတ်ႈထၢမ်တူၺ်း ႁိူၼ်းၼႆႉမီးၵူၼ်းလၢႆၵေႃႉ ဢသၢၵ်ႈဢၼ်တဵမ်မီးၵႃႈႁိုဝ်ႁေၵေႃႈ ႁွင်ႉၵႂႃႇမူတ်းမူတ်းၼႆၶႃႈၼႃႇ။ သိုၵ်းၵွင်ႇသီႇႁေ ၸုမ်းပျူႇသေႃးထီးႁေ ယဝ်ႉၵေႃႈ ဢၼ်ဢဝ်ႁူမ်ႇလူမ်ႈပၼ်သမ်ႉပဵၼ် ပလိၵ်ႈမၢၼ်ႈၼႆၶႃႈၼႃႇ။ ပဵၼ်ၵႂႃႇလၢႆၸႄႈဝဵင်းၼႆၶႃႈၼႃႇ။ ဢဝ်မီႇတႃႇသၢၼ်ႇ ၶျၢၼ်းဢေးတႃႇသၢၼ်ႇ မႁႃႇဢဝ်မီႇ ပီႇၸီးတၶုၼ်ႇ ယဝ်ႉၵေႃႈ ပတဵင်ႇၵျီးၼႆၶႃႈ။ ၼႂ်းၸႄႈဝဵင်းၸိူဝ်းၼႆႉ ၺႃးၸူၵ်းမႄးၼႆၶႃႈၼႃႇ။ မိူဝ်ႈဝႃးၵၢင်ၼႂ် 9 မူင်းၶႃႈၼႃႇ ပဵၼ်ၵႂႃႇတီႈဝဵင်းလိူဝ်ႇၼႆၶႃႈ။ ဢမ်ႇၸူၵ်းဢမ်ႇလႆႈၼႆၶႃႈၼႃႇ။ ပေႃးဢသၢၵ်ႈတဵမ်ယဝ်ႉၼႆ တိုၼ်းတေလႆႈၸူၵ်းၵူႈၵေႃႉၼႆၶႃႈၼႃႇ။ ၸူၵ်းမႄးတႃႇႁဵတ်းသိုၵ်းၵမ်ႈၽွင်ႈၵေႃႈၺႃး ၸူၵ်းယဝ်ႉၵေႃႈ ထုၵ်ႇလီၺႃးလႆႈႁဵတ်းသိုၵ်းၼႆၵေႃႈ မီးလုၵ်ႈၸၢႆးၵေႃႉလဵဝ်ၼႆၵေႃႈ ပေႃးၸူၵ်းၺႃးၼႆၵေႃႈ တိုၼ်းတေလႆႈၵႂႃႇၼႆၶႃႈၼႃႇ။ ၶၢဝ်ႇၶိုၼ်ႈမႃးဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၶဝ်ပၼ်ၾၢင်ႉဝႆႉၼၼ်ႉၶႃႈၼႃႇ ၵူၼ်းၸိူဝ်းၵျူဝ်းၸူၵ်းမႄးၺႃးႁဵတ်းသိုၵ်းၸိူဝ်းၼႆႉ တေဢမ်ႇလႆႈပၢႆႈလႃးလႃးၼႆၶႃႈၼႃႇ။ ပေႃးဝႃႈပၢႆႈၵႂႃႇယဝ်ႉ တေဢဝ်တၢင်းၽိတ်းတီႈၵူၼ်းႁိူၼ်း ဢၼ်ၵိုတ်းၸိူဝ်းၽၢႆႇလင်ၼႆၶႃႈ။ ၼိုင်ႈပွၵ်ႉၼႆႉ တီႈဢႄႇမၼ်းႁႃႈၵေႃႉၼႆၶႃႈၼႃႇ ၼမ်သုတ်းထိုင် 10 ၵေႃႉၼႆၶႃႈၼႃႇ။ ၶဝ်မိူဝ်ႈဝႃးၼႆႉ ၺႃးၵႂႃႇၸႃႉၸိူဝ်းႁဵတ်းသိုၵ်းၼႆႉၼႃႇ။ ယဝ်ႉၵေႃႈ မီးထႅင်ႈၶၢဝ်ႇႁူဝ်ၼိုင်ႈၶႃႈ။ သိုၵ်းလွႆ TNLA တဵၵ်းၸႂ်ႉႁႂ်ႈသိုၵ်းတႆး SSPP ဢွၵ်ႇယၢၼ်ၵႂႃႇတီႈမိူင်းမိတ်ႈၼႆၶႃႈၼႃႇ။ မိူဝ်ႈဝႃး ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၼႆႉ ၶၢဝ်ႇၶိုၼ်ႈ ၶၢဝ်ႇတႅမ်ႈဝႆႉ တီႈၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇၼၼ်ႉ သိုၵ်းလွႆတဢၢင်း TNLA တဵၵ်းၸႂ်ႉႁႂ်ႈသိုၵ်းတႆး SSPP ထွႆဢွၵ်ႇၵႂႃႇတီႈမိူင်းမိတ်ႈလႄႈ တၢင်းၾၢႆႇ SSPP လၼ်ႇၵွင်ႈယိုဝ်းသေ ပၼ်ၾၢင်ႉသတိၶိုၼ်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇၶၢင် The Kachin State Media ဝႃႈ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ဝၼ်းတဵင်ႈ မွၵ်ႈ 12 မူင်းၶိုင်ႈ တပ်ႉသိုၵ်းလွႆ TNLA ၽႅဝ်မႃးတီႈဝၢၼ်ႈမၢၼ်ႈၽွႆႇ ၸႄႈဝဵင်းမိူင်းမိတ်ႈသေ လိုပ်ႈႁႂ်ႈသိုၵ်းတႆး SSPP ဢွၵ်ႇၵႂႃႇတီႈၼၼ်ႈ။ ၵွပ်ႈၼႆ ယူႇတီႈၽၢႆႇ SSPP ၵေႃႈ လၼ်ႇၵွင်ႈယိုဝ်းၶိုၼ်ႈၾႃႉႁႃႈၵမ်းသေ ပၼ်ၾၢင်ႉသတိ။ ထိုင်မႃးယၢမ်းၵၢင်ၶမ်ႈ 7 မူင်းပၢႆ 20 မိၼိတ်ႉၵေႃႈ သိုၵ်းလွႆၶိုၼ်းသုတ်ႉၸမ်မႃးထႅင်ႈလႄႈ လႆႈလၼ်ႇၵွင်ႈယိုဝ်းၶိုၼ်ႈၾႃႉထႅင်ႈႁူၵ်းၵမ်း။ ၵွပ်ႈၼၼ် ၾၢႆႇသိုၵ်းလွႆၶိုၼ်းႁူၼ်လင်ၵႂႃႇတၢင်းမိူင်းမိတ်ႈဢေႃႈ။ မႃးလိုပ်ႈသိုၵ်းတႆးတီႈမိူင်းတႆးၼႆႉ မၼ်းဢမ်ႇၸႂ်ႈလၢႆးမၼ်း ပဵၼ်လွင်ႈပူၼ်ႉပႅၼ် လွင်ႈၵပ်းသိုပ်ႇဢူၺ်းလီတေႃႇၵၼ်ၵူၺ်းၼႆၶႃႈ။ ဢၼ်ၼႆႉၵေႃႈ မီးလွင်ႈၶဵင်ႈၶႅင်တေႃႇၵၼ်ဝႆႉၶႃႈၼႃႇ တီႈၵူတ်ႉ ၵၼ်တေႃႇၶႃႈ တီႈမိူင်းမိတ်ႈ တီႈၵူတ်ႉၶၢႆၶႃႈၼေႃႈ။ TNLA ၵေႃႈ ဢမ်ႇငၢႆႈငၢႆႈၶႃႈၼႃႇ ၵူႈၸႄႈဝဵင်း။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉၼႆၶႃႈၼႃႇ တၢင်းၽၢႆႇသိုၵ်းလွႆလႄႈသင် သိုၵ်းတႆးလႄႈသင် ပႆႇမီးၶေႃႈပိုၼ်ၽၢဝ်ႇသင်ဢွၵ်ႇမႃးၼႆသေတႃႉၵေႃႈ ၵူၼ်းပၼ်ၶၢဝ်ႇမၼ်းတႄႉၵေႃႈ သမ်ႉပဵၼ်ၸၢဝ်းၶၢင်ၶႃႈၼႃႇ ၼႆၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၼႆႉမၼ်းလုၵ်ႉတီႈၶၢဝ်ႇၶၢင်ၶိုၼ်ႈမႃးၶႃႈၼႃႇ The Kachin Sub-State Media ၼႃႇၶႃႈၼႃႇ ၶၢဝ်ႇၶၢင်။ ယဝ်ႉၵေႃႈမီးၼႅဝ်းႁူဝ်ၼိုင်ႈၶႃႈ ဢၼ်ၼႆႉလုၵ်ႉတီႈၽူႈတွႆႇႁွၵ်ႈတၢင်ႇဝႆႉၶႃႈၼႃႇ မိူဝ်ႈဝႃး မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် သိုၵ်းမၢၼ်ႈႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းပႃႇတီႇၵၢၼ်မိူင်းၵမ်ႈၽွင်ႈ ၶဝ်ႈႁူမ်ႈပၢင် ပၢင်ဢုပ်ႇဢူဝ်းလွင်ႈငမ်းယဵၼ် တီႈႁူင်းႁေႃ MICC 2 ဝဵင်းလူင်ၼေႇပျီႇတေႃႇ ၼႆၶႃႈၼႃႇ။ ၼႆႉၵေႃႈ သိုၵ်းမၢၼ်ႈႁွင်ႉဢဝ် ၸုမ်းယိပ်းၵွင်ႈၵၢင်ႇ ပႃႇတီႇၵၢၼ်မိူင်းၼႆၶႃႈ။ ထၢင်ႇတႄႉၵေႃႈ တေၵႂႃႇဢုပ်ႇၵၼ်လွင်ႈၶိူဝ်းၶိင်း ၸွမ်သိုၵ်းမိၼ်းဢွင်ႇလၢႆႇ မၼ်းၶႂ်ႈႁဵတ်းပၢင်လိူၵ်ႈတင်ႈပီ 2025 ပေႃးပီၸမ်သဵင်ႈပီၼႆႉၶႃႈၼႃႇ။ ထၢင်ႇတႄႉတေပဵၼ်လွင်ႈၼႆႉ ဢၼ်ၼႆႉလူဝ်ႇၶဝ်ႈၵႂႃႇဢၢၼ်ႇႁူဝ်ယွႆႈမၼ်းၼႆ တႃႇၵေႃႈၶႃႈတဵၵ်းၶဝ်ႈၵႂႃႇဢၢၼ်ႇဢမ်ႇလႆႈၶႃႈၼႃႇ။ ၼႆႉၵေႃႈမၼ်းပဵၼ်ၵွပ်ႈၶိူင်ႈၶႃႈ ဢမ်ႇလီၶႃႈၼေႃႈ မၼ်းဢမ်ႇၸႂ်ႈဢီႈသင်လူး။ ႁူဝ်ယွႆႈမၼ်းၼႆႉ ၽိူဝ်ႇၶႃႈတဵၵ်းၶဝ်ႈၵႂႃႇ မၼ်းၶဝ်ႈၵႂႃႇဢမ်ႇလႆႈ ယွၼ်ႉၼၼ်လႄႈ ဢၼ်တီႈႁူဝ်ယွႆႈမၼ်း တေဝႃႈသင်ဝႆႉၸိူင်ႉႁိုဝ် ၶႃႈဢမ်ႇၸၢင်ႈၶဝ်ႈၵႂႃႇဢၢၼ်ႇ။ ပေႃးဝႃႈပီႈၼွင်ႉၶဝ် ၶဝ်ႈၵႂႃႇဢၢၼ်ႇလႆႈၼႆၵေႃႈ မႃးၶွမ်းမႅၼ်ႉပၼ်ၶိုၼ်းၶႃႈၼႃႇ။ ၶၢဝ်ႇၶိုတ်းတၼ်းႁဝ်းၶႃႈတႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၶၼ်ၶမ်းၶႃႈၼႃႇ 1 ၵျၢပ်ႈ 68,50,000 ဢမေႇရိၵၢၼ်ႇ 1 တေႃႇလႃႇ 4,405 ၶၼ်၊ ငိုၼ်းထႆး 1 ဝၢတ်ႇ လႆႈယူႇ 127 ပျႃးၶႃႈၼႃႇ။ ယဝ်ႉၵေႃႈ ၶႅၼ်းတေႃႈတိတ်းတၢမ်းပၼ်ၶႃႈ ပႃးတီႈ ၾဵတ်ႉသ်ပုၵ်ႉ ပွင်ႇၶႃႈၼႃႇ။ ၾဵတ်ႉသ်ပုၵ်ႉၶႃႈ ၸိုဝ်ႈႁွင်ႉဝႃႈ ႁႆးတႆးၼႆ တႅမ်ႈၽၢႆႇဢင်းၵိတ်ႉၶႃႈ။ တၢင်း တိၵ်ႉတွၵ်ႉတႄႉၵေႃႈ ပႃႈၼၢင်းၼႆၼႆႉၶႃႈၼႃႇ။ ၼႂ်းယူႇထုပ်ႉတႄႉၵေႃႈ ပႆႇလႆႈလူင်းၶႃႈ၊ ႁၢင်ႈႁႅၼ်းဝႆႉဝႃႈ တေလူင်းယူႇၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၵေႃႈ တိတ်းတၢမ်းပၼ်ပႃး ၵူႈၽၢႆႇၽၢႆႇသေၵမ်းၶႃႈၼႃႇ၊ ႁႂ်ႈတေလႆႈႁႂ်ႈႁူႉ ၶိုတ်းတၼ်းၶၢဝ်ႇၵူႈလွင်ႈ ၼႂ်းမိူင်းမၢၼ်ႈၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ယွၼ်းမႂ်ႇသုင်ပီႈၼွင်ႉၶဝ်သေၵေႃႈ ယွၼ်းတူင်ႉတၵ်ႉမွၵ်ႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းတိတ်းတၢမ်းၶႃႈၼႃႇ။